မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 19 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၽႅၼ်ႇလိၼ်ဝႆတီႈမိူင်းၶႄႇ မီးႁိူၼ်းတိုၵ်းလူင်ၵူၼ်ႇပင်း 10 လင်ပၢႆ မီးၵူၼ်းလူႉသဵင်ႈသၢႆၸႂ်လႄႈၸဵပ်းၼႆၶႃႈ။ ထႅင်ႈတွၼ်ႈၼိုင်ႈ ၽႅၼ်ႇလိၼ်ဝႆတီႈမိူင်းႁူမ်ႈတုမ် ထႅင်ႈတွၼ်ႈၼိုင်ႈသမ်ႉၼႆ ႁူပ်ႉထူပ်းႁၼ်ၸႃႇၽႅၼ်ႉၶဝ်ၼႆႉ ၵႂႃႇပေႃႇထႅင်ႈမိူင်းၼိုင်ႈ ႁဵတ်းၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ဢၵျွင်းဝႃႈ မိူဝ်ႈဝႃးၼႆႉ ၽႅၼ်ႇလိၼ်ဝႆပဵၼ်သွင်တီႈၶႃႈၼႃႇ ပီႈၼွင်ႉႁဝ်းၶႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 5 ပီ 2026 ၶိင်ႇၶၢဝ်းယၢမ်းၵၢင်ၼႂ်ၶႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆတၢင်းႁႅင်း 5.2 မႅၵ်ႉၼီႇၸုတ်ႉ တီႈဝဵင်းၵႂၢင်းသီး တၢင်းပွတ်းၸဵင်ႇၸၢၼ်းဝၼ်းတူၵ်း မိူင်းၶႄႇ ထိုင်တီႈႁဵတ်းႁႂ်ႈႁိူၼ်းတိုၵ်းလူင် 13 လင်ၼႆႉ ၵူၼ်ႇပင်း မီးၵူၼ်းလူႉသဵင်ႈသၢႆၸႂ်သွင်ၵေႃႉ လၢႆၼိုင်ႈၵေႃႉ သီႇၵေႃႉၼႆႉ လႆႈႁပ်ႉလွင်ႈတၢင်းၸဵပ်း။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်သူင်ႇၵႂႃႇတီႈႁူင်းယႃၼႆၶႃႈဢေႃႈ။ ႁႅင်းသၼ်ႇဝႆၼႂ်းပွၵ်ႈၵမ်းၼႆႉၶႃႈ ထိုင်တီႈႁဵတ်းႁႂ်ႈသဵၼ်ႈတၢင်းသၢႆတၢင်းၵႃးလႄႈ လူတ်ႉၾႆးၼႆႉ လႆႈၵိုတ်းဝႆႉၸူဝ်ႈၶၢဝ်းၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈမီးလွင်ႈၵူတ်ႇထတ်းဝႃႈ ၸွင်ႇလႆႈႁပ်ႉၽွၼ်းတုမ်ႉယွၼ်ႈႁႃႉသင်ႁႃႉ ႁဵတ်းၸိူင်ႉၼႆဢေႃႈ။ လႆႈႁူႉဝႃႈ ၵူၼ်းဝၢၼ်ႈၵူၼ်းမိူင်း မွၵ်ႈ 7000 ပၢႆ ဢၼ်မီးဝႆႉယူႇတီႈဝဵင်းလဵဝ်ၸူဝ်းၼႆႉၶႃႈ လႆႈငိူင်ႉၵႂႃႇယူႇတီႈလွတ်ႈၽေးၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸွမ်းႁႃၵူၼ်းတီႈဢၼ်ႁၢႆလၢႆဝႆႉ ပေႃးယဝ်ႉၵေႃႈ တေၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း လွင်ႈလူႉလွင်ႈသုမ်း သိုပ်ႇၵႂႃႇဝႃႈၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈဢေႃႈ။ ဢၼ်ၼႆႉပဵၼ်တီႈမိူင်းၶႄႇၶႃႈၼႃႇ ၽႅၼ်ႇလိၼ်ဝႆ 5.2 ဢႃႇ ပီႈၼွင်ႉၶႃႈ ႁိူၼ်းတူၵ်းလူင် မွၵ်ႈ 13 တီႈၼႆႉၶႃႈဝႃႈၼႆ လႆႈၵူၼ်ႇပင်းၼႆႉၶႃႈၼႃႇ ပီႈၼွင်ႉၶႃႈ။ ႁၼ်ထိုင်ဝႃႈ ၸွင်ႇလီတူၵ်းဢူၵ်းတူၵ်းၸႂ်ၶႃႈၼႆႉၼေႃႈ။ မိူဝ်ႈလဵဝ်ၼႆႉ ၵူၼ်းဢၼ်ယူႇဝႆႉတီႈႁိူၼ်းတိုၵ်းသုင်လၢႆလၢႆၸၼ်ႉဝႃႈသင်ဝႃႈၸိူင်ႉၼႆတႄႉၵေႃႈ ၾၢင်ႉယူႇၾၢင်ႉၵိၼ်ၽွင်ႈၵေႃႈလီၶႃႈၼေႃႈ။ ၽေးၽႅၼ်ႇလိၼ်ဝႆဢၼ်ဝႃႈၼႆႉ မၼ်းၵေႃႈၶႂ်ႈလီၵူဝ်ဝႆႉၼင်ႇၵဝ်ႇၶႃႈၼေႃႈ ၸင်ႇဝႃႈၸိူင်ႉၼၼ်ၶႃႈ။ ဢေႃႈၶႃႈ ပၼ်တၢင်းႁၼ်ထိုင်မႃးလႄႈၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်း တီႈမိူင်းႁူမ်ႈတုမ်ၶႃႈ။ ၼႆႉၵေႃႈ ၽႅၼ်ႇလိၼ်ဝႆၶႃႈ တၢင်းႁႅင်းၼႆႉ 5.3 ႁိမ်းဝဵင်းလူင်တႃႈၵုင်ႈ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 5 ပီ 2026 ၶိင်ႇၶၢဝ်းယၢမ်းၵၢင်ၼႂ် 8 မူင်းပၢႆ 5 မိၼိတ်ႉ ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆ တၢင်းႁႅင်းမၼ်း 5.3 မႅၵ်ႉၼီႇၸုတ်ႉ လိုၵ်ႉလူင်းၵႂႃႇတႂ်ႈလိၼ် 35 ၵီႇလူဝ်ႇမႅတ်ႉၶႃႈ။ ၼႆႉၵေႃႈ တေလႆႈဝႃႈ ပဵၼ်ၽႅၼ်ႇလိၼ်ဝႆ သႅၼ်းပၢၼ်ၵၢင်ၼႆၶႃႈဢေႃႈ။ လႆႈႁူႉဝႃႈ သုၼ်ၵၢင်ၽႅၼ်ႇလိၼ်ဝႆၼႆႉ ပဵၼ်တီႈဝဵင်းၵျွၵ်ႉတၢၼ်း မီးဝႆႉႁိမ်းၸမ်ဝဵင်းလူင်တႃႈၵုင်ႈၶႃႈ။ ႁႅင်းသၼ်ႇဝႆၼႆႉတႄႉၵေႃႈ လၢႆလၢႆပိုၼ်ႉတီႈလႆႈႁပ်ႉႁူႉၶႃႈၼႃႇ ပႃးၸဵမ်တီႈၼႂ်းမိူင်းထႆး ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတၢင်းလူႉသုမ်း ၵူၼ်းၸဵပ်းၵူၼ်းမၢတ်ႇႁၢင်ႈတႄႉၵေႃႈ ဢမ်ႇလႆႈႁူႉၼႆၶႃႈ။ လွင်ႈတၢင်းလႆႈႁူႉယွႆႈယႅမ်ႉမၼ်းပဵၼ်ႁိုဝ်ၼႆတႄႉၵေႃႈ သင်ဝႃႈမီးလွင်ႈၶိုပ်ႈၼႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇၶႃႈ။ တၢင်းပိုၼ်ႉတီႈဢၼ်ပီႈၼွင်ႉၶႃႈယူႇလူး ၸွင်ႇလႆႈႁပ်ႉႁူႉၶႃႈ။ မိူဝ်ႈဝႃးၼႆႉ ဢၵျွင်းဝႃႈ ၽႅၼ်ႇလိၼ်ဝႆ ဢလူဝ်း ပဵၼ် တၢင်းမိူင်းၶႄႇ မိူင်းႁူမ်ႈတုမ်ၼႆႉ ႁမ်ႉပဵၼ်ၽွင်းၶၢဝ်းၶိဝ်း ဢမ်ႇပေႃးပၢႆႈပိူင်ၵၼ်ၼေႃႈ၊ တၢင်းႁႅင်းၵေႃႈ ဢမ်ႇပေႃးပၢႆႈပိူင်ၵၼ် ႁဵတ်းၼႆၶႃႈၼႃႇ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉၶႃႈ၊ ပေႃးယဝ်ႉၵေႃႈ USGS တၢင်ႇဝႆႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ ၸႃးၽႅၼ်ႉၶႃႈ ၸုမ်းလႅၼ်တၢင်းဢွၼ်ႊလၢႆႊၼႆၶႃႈဢေႃႈ။ လုၵ်ႉတီႈဝဵင်းၼိုင်ႈ ၵႂႃႇပေႃႇထႅင်ႈတီႈဝဵင်းၼိုင်ႈ ႁဵတ်းၼႆၼေႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇလူင်ပွင်ၸိုင်ႈမိူင်းသီႇလင်ႇၵႃႇၶဝ်ၼႆႉၵေႃႈ မီးလွင်ႈမႆႈဢူၵ်းမႆႈၸႂ် ၵဵဝ်ႇၵပ်းလူၺ်ႈလွင်ႈဝႃႈ ၸႃးၽႅၼ်ႉၼႆႉ တေပေႃႇသိမ်းမီးမႃးတီႈမိူင်းၶဝ်ယဝ်ႉႁိုဝ်၊ မိူင်းၶဝ်ၼႆႉ တေယဵၼ်းပဵၼ်သုၼ်ၵၢင်မႂ်ႇ တွၼ်ႈတႃႇၸုမ်းၸႃးၽႅၼ်ႉၶဝ်ယဝ်ႉႁိုဝ် ႁဵတ်းၸိူင်ႉၼႆဢေႃႈ။ ဝၢႆးလင်သေ လႆႈႁူႉဝႃႈ ၸုမ်းၸႃးၽႅၼ်ႉၶဝ်ၼႆႉ ၶဝ်မီးလွင်ႈၶၢႆႉတီႈယူႇတီႈႁဵတ်းၵၢၼ်ၶဝ်ၼႆၶႃႈဢေႃႈ။ ဝၢႆးလင်သေ တီႈၼႂ်းမိူင်းၶႅမ်ႇပူဝ်းတီးယႃးလႄႈသင် မိူင်းႁူမ်ႈတုမ်လႄႈသင်ၼႆ ပိူၼ်ႈမီးလွင်ႈၶဵင်ႈၶႅင် ၵူတ်ႇထတ်းၵႂၢတ်ႇလၢင်ႉ ၼင်ႇႁၢဝ်ႈႁၢဝ်ႈႁႅင်းႁႅင်း မိူဝ်ႈတီႈပူၼ်ႉမႃးၼၼ်ႉ ႁဵတ်းၸိူင်ႉၼႆၶႃႈ။ ယူႇတီႈၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ သီႇလင်ႇၵႃႇၼႆႉ ယဵၼ်းပဵၼ်ပိုၼ်ႉတီႈ ပဝ်ႉမၢႆတီႈဢၼ်လီသူၼ်ၸႂ် တွၼ်ႈတႃႇၸုမ်းယွၵ်ႇလႅၼ်တၢင်းဢွၼ်ႊလၢႆႊၶဝ်ယဝ်ႉ။ ယွၼ်ႉၵွပ်ႈပိူဝ်ႈဝႃႈ တီႈမိူင်းသီႇလင်ႇၵႃႇၼႆႉ မီးဝႆႉပိူင်ပေႃႇလသီႇ ယွၼ်ႇယၢၼ်းပၼ်ဝီႇသႃႇ ပေႃးယဝ်ႉၵေႃႈ မီးဢိၼ်ႇထႃႇၼႅတ်ႉဝႆး ၼႅတ်ႉဝႆး ၼႅတ်ႉႁႅင်းလီ ႁဵတ်းၸိူင်ႉၼႆဢေႃႈ။ မၼ်းၵိုင်ႇလႅပ်ႈ တၢင်းႁဵတ်းၵၢၼ်တၢင်းဢွၼ်ႊလၢႆႊဝႃႈ တၢင်းသၢႆႇပႃႇဝႃႈ သင်ဝႃႈၸိူဝ်းၼႆႉၼႆဢေႃႈ။ လႆႈႁူႉဝႃႈ ၸုမ်းၸႃးၽႅၼ်ႉၶဝ် တီႈဢၼ်ၶၢႆႉဢွၵ်ႇမိူင်းႁူမ်ႈတုမ်လႄႈ ၶႅမ်ႇပူဝ်းတီးယႃးႁႅဝ်ၵေႃႈ ဢဝ်တိုဝ်ႉတၢင်းၽွၼ်းပၢင်ၽွၼ်းလီ ဝီႇသႃႇဢၼ်ၼႆႉၶႃႈၼႃႇ။ ဝီႇသႃႇဢႅဝ်ၼႆႉ လႆႈ 30 ဝၼ်းၼႃႇၼေႃႈ။ ၶဝ်ၼႆႉၵေႃႈ ၶဝ်ႈမႃးၼၼ်ႉၼႃႇ။ မိူဝ်ႈလဵဝ်ၼႆႉ တီႈမိူင်းသီႇလင်ႇၵႃႇၼႆႉ ပိုတ်ႇဢၼ်ပၼ်ဝီႇသႃႇ ပၼ်ၾရီးဝီႇသႃႇ 30 ဝၼ်းၼႆႉၼႃႇ တႃႇ 40 မိူင်းၼႆၶႃႈဝႃႈ။ ႁူမ်ႈၼႂ်းၼၼ်ႉၵေႃႈ မီးပႃးဢိၼ်းတီးယႃးလႄႈတင်းၶႄႇ ႁဵတ်းၸိူင်ႉၼႆဢေႃႈ။ ၵမ်းၼၼ်ႉလႄႈ တႃႇၶဝ်တေၶဝ်ႈမႃးတီႈၼႂ်းမိူင်းဝႃႈသင်ဝႃႈၸိူင်ႉၼႆ မၼ်းၵေႃႈမီးလွင်ႈငၢႆႈလူမ် ႁဵတ်းၼႆၶႃႈၼႃႇ။ ပေႃးယဝ်ႉၵေႃႈ လႆႈႁူႉဝႃႈ မၢင်ၸိူဝ်းၼႆႉၵေႃႈ ယင်းၸၢင်ႈယွၼ်းၶႂၢင်ႉတၢင်းဢွၼ်ႊလၢႆႊ လႆႈၼင်ႇငၢႆႈငၢႆႈလူမ်လူမ် ႁဵတ်းၸိူင်ႉၼႆၼႃႇ။ မိူၼ်ၸိူင်ႉၼင်ႇဝႃႈ မၼ်းတေမီးၶႃႈၼေႃႈ ဝီႇသႃႇၼႆႉ မၼ်းၵေႃႈတေမီးလၢႆလၢႆသႅၼ်း ႁဵတ်းၸိူင်ႉၼႆၼႃႇ။ ၶိူဝ်းၶၢႆႇၸုမ်းယွၵ်ႇလႅၼ်ၸႃးၽႅၼ်ႉၶဝ်ၼႆႉၶႃႈ ၶဝ်ၵေႃႈတႄႇၶၢတ်ႈၶႃႈၼႃႇ တင်ႈဢဝ်ဢၼ်ပဵၼ်ၽုၼ်ႇဝီႇရႃႇ မိူၼ်ၸိူင်ႉဝႃႈ ႁူင်းသဝ်း တီႈယူႇတီႈသဝ်း ၶိုၵ်ႉၶိုၵ်ႉၶႅမ်ႉၶႅမ်ႉ ႁူမ်ႈပႃးထိုင် ႁိူၼ်းတိုၵ်းဝႃႈ တီႈယူႇတီႈႁဵတ်းၵၢၼ်ၶဝ်ၼၼ်ႉၼႃႇၼေႃႈ ပိူဝ်ႈဢဝ်မႃးၸႂ်ႉတိုဝ်းပဵၼ်တီႈယူႇတီႈႁဵတ်းၵၢၼ်ၶဝ်ၼႆ။ တၢင်းၾၢႆႇပလိၵ်ႈတီႈသီႇလင်ႇၵႃႇၼႆႉၵေႃႈ ပၼ်ၾၢင်ႉတိူၼ်ထိုင်ပၼ် ၸဝ်ႈၶွင်ႁူင်းလိုဝ်ႈသဝ်း ၸဝ်ႈၶွင်ႁွင်ႈၶၢတ်ႈဝႃႈသင်ဝႃႈၸိူင်ႉၼႆၼႆႉ ယႃႇပေပွႆႇႁွင်ႈၶၢတ်ႈႁိူၼ်းၶၢတ်ႈပၼ် ၸုမ်းၸႃးၽႅၼ်ႉၶဝ်ၼႆႉလႃးလႃးၼႆဢေႃႈ။ ၵူၼ်းတီႈဢၼ်လီထၢင်ႇထိူမ်ၼၼ်ႉၼႃႇၼေႃႈ ယွၼ်ႉဝႃႈ ပေႃးဝႃႈပၼ်ၶၢတ်ႈဝႃႈသင်ဝႃႈ ႁဵတ်းၸိူင်ႉၼႆၼႆ ဢမ်ႇသင်ထုၵ်ႇၵေႃႈ ၸၢင်ႈၺႃးဢဝ်တၢင်းၽိတ်း ဝႃႈလူၺ်ႈလွင်ႈၵမ်ႉထႅမ်ပၼ်ႁႅင်း ၸုမ်းယွၵ်ႇလႅၼ် ၸုမ်းၸႃးၽႅၼ်ႉ ဝႃႈႁဵတ်းၸိူင်ႉၼႆၶႃႈ။ ၼပ်ႉတင်ႈဢဝ်မိူဝ်ႈႁူဝ်ပီတီႈပူၼ်ႉမႃးၼႆႉၶႃႈၼႃႇ တၢင်းၾၢႆႇပလိၵ်ႈသီႇလင်ႇၵႃႇၶဝ်ၼႆႉ တီႉၺွပ်းၵူၼ်းၼွၵ်ႈမိူင်းလႆႈမွၵ်ႈ 1000 ၵေႃႉ ၵမ်ႈပႃႈၼမ်ၼႆႉပဵၼ်ၸၢဝ်းၶႄႇ ဝႅတ်ႉၼၢမ်း လႄႈတင်းဢိၼ်းတီးယႃးၶႃႈ။ ၼႂ်းတူဝ်တၢမ်ႇတၢင်းၽိတ်းတီႈဝႃႈၵဵဝ်ႇၶွင်ႈတင်းသၢႆႇပႃႇၼႆႉဝႃႈ တေလႆႈဝႃႈၽိူမ်ႉၶိုၼ်ႈမႃးၼမ်တႄႉတႄႉ ပေႃးဝႃႈမႃးတႅၵ်ႈၼိူင်းၵၼ်တင်းပီ 2024 ပီ 2023 ပုၼ်ႉ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈ မိူဝ်ႈလိူၼ်တီႈပူၼ်ႉမႃးၼၼ်ႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်း ၾၢႆႇလႃႇသီႇလင်ႇၵႃႇၶဝ်ၼႆႉၵေႃႈ ယင်းလႆႈႁဵတ်းႁၢမ်ႈၵူၼ်းၶႄႇၵဝ်ႈၵေႃႉ တီႈဢၼ်ၶတ်းၸႂ်တီႈတေလၵ်ႉလွမ်ဢဝ် ၾူၼ်းမိုဝ်းထိုဝ် လႄႈတင်းၶွမ်ႇပိဝ်ႇတိူဝ်ႇမိုဝ်းသွင် တင်းၼမ်တင်းလၢႆ ပဵၼ်ႁူဝ်ပၢၵ်ႇၶိူင်ႈမၼ်း ၶဝ်ႈမိူင်းၶဝ် ႁဵတ်းၸိူင်ႉၼႆၶႃႈ။ ၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈထၢင်ႇထိူမ်ၼၼ်ႉၼႃႇၼေႃႈ ဝႃႈၶိူင်ႈၸႂ်ႉၶူဝ်းတိုဝ်းၸိူဝ်းၼႆႉၼႆႉ ၶဝ်တေဢဝ်မႃးၸႂ်ႉတိုဝ်း ပိူဝ်ႈတႃႇယွၵ်ႇလႅၼ်ႁႃႉသင်ႁႃႉ ႁဵတ်းၸိူင်ႉၼႆၼၼ်ႉၼႃႇ။ လႄႈမိူဝ်ႈလၢႆပီတီႈပူၼ်ႉမႃးၼၼ်ႉၶႃႈၼႃႇ သုၼ်သၵႅမ်ႇဢွၼ်ႊလၢႆႊၼႆႉၵေႃႈ လႆႈၽႄႈတူဝ်ဢေးသျႃး ပွတ်းဝၼ်း ၸဵင်ႇၸၢၼ်းဝၼ်းဢွၵ်ႇ ဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇၼႆႉဢေႃႈ။ ပေႃးယဝ်ႉၵေႃႈ ၶဝ်ၵေႃႈယွၵ်ႇလႅၼ်ပိူၼ်ႈ ၸိူင်ႉဝႃႈၼေႃႈ ယွၵ်ႇလႅၼ်တၢင်းဢွၼ်ႊလၢႆႊ လႅၼ်လူင်းတိုၼ်းဝႃႈ လႅၼ်ႁၵ်ႉလႅၼ်ပႅင်း လႅၼ်ဢဝ်ငိုၼ်းဝႃႈ ႁၢင်ႈဝႃႈ ႁဵတ်းၼႆၼၼ်ႉၼႃႇၼႃႇ။ မိူဝ်ႈဢွၼ်တၢင်းၼႆႉတႄႉၵေႃႈ ၸုမ်းယွၵ်ႇလႅၼ်ၸႃးၽႅၼ်ႉၶဝ်ၼႆႉ ၶဝ်ၵေႃႈမုင်ႈၸူးၵူၼ်းဢၼ်လၢတ်ႈၵႂၢမ်းၶႄႇၵူၺ်း ၵူၺ်းၼႃႇ ဢဝ်ၵႂႃႇဢဝ်မႃးၼႆႉ ၶဝ်ၵေႃႈလွၵ်ႇလႅၼ်ၵူၼ်းလၢႆလၢႆၽႃႇသႃႇ လၢႆလၢႆတီႈ တိူဝ်းၼမ်မႃး ႁဵတ်းၸိူင်ႉၼႆဢေႃႈ။ ပဵၼ်သမ်ႉဝႃႈ တၢင်းၾၢႆႇသီႇလင်ႇၵႃႇၼႆႉ ယင်းပႆႇႁူပ်ႉထူပ်းႁၼ်ၵူၼ်းၼွၵ်ႈမိူင်း တီႈဢၼ်ထုၵ်ႇၺႃးလႅၼ်ၶဝ်ႈမႃးတီႈၼႂ်းမိူင်းၶဝ် ဝႃႈၼႆသေတႃႉ ၵူၺ်းမိူဝ်ႈပူၼ်ႉမႃးၼႆႉၼႆႉၵေႃႈ မီးၵူၼ်းသီႇလင်ႇၵႃႇလၢႆသိပ်းၵေႃႉၶႃႈၼႃႇ တီႈဢၼ်ၺႃးလႅၼ်ၵႂႃႇတီႈၼွၵ်ႈမိူင်း ၵႂႃႇပဵၼ် ပိူၼ်ႈႁွင်ႉဝႃႈၸိူင်ႉႁိုဝ် တူၵ်းပဵၼ်ယိူဝ်ႇၶွင်ၸုမ်းၸႃးၽႅၼ်ႉၶဝ်ဝႃႈသင်ဝႃႈ ႁဵတ်းၸိူင်ႉၼႆႁႄႉၵေႃႈ လႆႈႁပ်ႉလွင်ႈၸွႆႈထႅမ်ပွၵ်ႈၶိုၼ်းမိူင်းဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ မိူဝ်ႈလဵဝ် တၢင်းၾၢႆႇလူင်ပွင်ၸိုင်ႈသီႇလင်ႇၵႃႇၶဝ် ပိူၼ်ႈၵေႃႈမႆႈၸႂ်တွၼ်ႈၼႆႉႁႄႉလႄႈ ပိူၼ်ႈၵေႃႈတေသိုပ်ႇပၵ်းတႃပႂ်ႉတူၺ်းၵႂႃႇၼႆၶႃႈ။ ၶေႃႈမုၼ်းၼႆႉၵေႃႈၶႃႈ လႆႈပဵၼ်မႃးတီႈႁွင်ႈၵၢၼ်ၶၢဝ်ႇ AFP တၢင်ႇဝႆႉၼႆဢေႃႈ။ ပီႈၼွင်ႉႁဝ်းၶႃႈ ဝူၼ်ႉဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ၸုမ်းၸႃးၽႅၼ်ႉၶဝ်ၼႆႉ ၸွင်ႇလူတ်းယွမ်းၶႃႈ။ ပီႈၼွင်ႉႁဝ်းၶႃႈ ၸွင်ႇယင်းတိုၵ်ႉၺႃး ၶဝ်သိုပ်ႇၾူၼ်းမႃးဝႃႈသင်ဝႃႈ ၸိူင်ႉၼႆယူႇၶႃႈႁႃႉၼႆၼေႃႈ။ ၵေႃႈယွၼ်းႁႂ်ႈသတိၵၼ်ၼမ်ၼမ်ၶႃႈၼႃႇ မၼ်းလီၵူဝ်ၼႃႇၶႃႈၼေႃႈ။ မၢင်ၵေႃႉၼႆႉ သုမ်းငိုၼ်းၵႂႃႇ တင်းၼမ်တင်းလၢႆၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။